မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ပီႈၼွင်ႉတႆးႁဝ်းၶႃႈၼႆႉ ၸႂ်ယႂ်ႇၵၢၼ်သူၼ်ၵၢၼ်ၼႃး ပဵၼ်ဢၼ်လမ်ႇလွင်ႈသေ ႁဵတ်းႁႃၵိၼ်လဵင်ႉတွင်ႉမႃးပၢၼ်သိုပ်ႇပၢၼ်။ ၵူၺ်းၵႃႈ ယၢမ်းလဵဝ်တႄႉ ၵၢၼ်ၽုၵ်ႇသွမ်ႈၵေႃႈ မီးလွင်ႈလႅၵ်ႈလၢႆႈ၊ ၸဝ်ႈၼႃးၵမ်ႈၽွင်ႈ မုင်ႈမွင်းတႃႇလႆႈၶွၼ်ႇၼမ်ႉၶွၼ်ႇၶဝ်ႈလီသေ လႅၵ်ႈလၢႆႈၸိူဝ်ႉၶဝ်ႈၽုၵ်ႇသွမ်ႈမႃးၵူႈပီလႄႈ ယၢမ်းလဵဝ် ၸိူဝ်ႉၶဝ်ႈတႆးမိူဝ်ႈၵွၼ်ႇၵေႃႈ ႁၢႆလၢႆယဝ်ႉၼႆၶႃႈ။ ၶဝ်ႈသီႇပီႈပႅတ်ႈယဝ်ႉ ၼႆႉႁဵတ်းၼႆႉလမ်ၼၼ်ႉၼႃႇ။ ၼႆႉၼမ်ႉၼႆႉ ဢေႇ ထိုင်ဢလႃး တႂ်ႈဝၢၼ်ႈၸေး သႂ်ႇၶဝ်ႈတႆး မၼ်းၼႆႉၵိၼ်ၼႆႉလမ် ယၢမ်းၼႆႉ သဝ်ႇပႅတ်ႈမၼ်းမၢၵ်ႈ။ ၶဝ်ႈတႆးႁႃလၢႆမူတ်းယဝ်ႉ ယၢမ်းၼႆႉ ဢမ်ႇၶႂ်ႈမီးဝႃႈ ၸိူဝ်း ပိူင်မၼ်းယၢဝ်း ယၢဝ်းဢိတ်းၼႆႉ ၶဝ်ႈတႆး မူ ဢီႈသင် ၶဝ်ႈတႆးမၼ်း သၽႃႇဝဝႆႉလူး ၼႆႉၶဝ်ႈသီႇ ပိူၼ်ႈၸပ်းဢဝ်ဝႃႈ ပိူၼ်ႈၸပ်းႁဵတ်းဢွၵ်ႇမႃး။ ၵူႈပွၵ်ႈ ပေႃးၶဝ်ႈဢွၵ်ႇတူၼ်ႈယဝ်ႉ ၸဝ်ႈၼႃးၶဝ်လႆႈမၢႆပၼ်ၸွမ်း။ ၵူၺ်းၵႃႈ ယၢမ်းလဵဝ်တႄႉ ၸႂ်ယႂ်ႇယႃႈၶႃႈယိူဝ်ႈၶႃႈမႅင်း ၼင်ႇႁိုဝ်တေငၢႆႈ။ ၶဝ်ႈဢၼ်ဢွၵ်ႇမႃးၼၼ်ႉၵေႃႈ ပေႃးမႃးတႅၵ်ႈၼိူင်းၵၼ်တင်းၶဝ်ႈတႆးၼႆၸိုင် ၼမ်ႉလႅမ်ႉၼမ်ႉဝၢၼ်မၼ်းၵေႃႈ ဢမ်ႇၶိုတ်းၶဝ်ႈတႆးၼႆၶႃႈ။ သမ်ႉလႆႈၸိတ်းပၼ်ယႃႈယၢၼ်ၵေႃႈ ယၢမ်းပိူၼ်ႈႁဵတ်းဢွၵ်ႇမႃး ၵူႈပွၵ်ႈၵေႃႈမႆႈလႃႈ၊ ထိုင်လႆႈလိူၼ်ၵေႃႈမႆႈလႃႈ ၵူႈပွၵ်ႈၼႆႉ။ ယၢမ်းထိုင်လႆႈလိူၼ် သမ်ႉယႃႈယၢၼ်ၸိတ်းဢႃႈ ပိူၼ်ႈၶၢႆမႃးယႃႈယၢၼ် မႆႈဢဝ် ပိူၼ်ႈမႆႈဢဝ် ၸိတ်းဢဝ်ၵေႃႈ ယိုဝ်းၼမ်ႉတၢႆဢႃႈ။ ၵူႈပွၵ်ႈၸိၼ်ႈဝၢၼ်ၼႆႉ မီးဢူႈၸၢမ်သႂ်ႇ ၵူႈပွၵ်ႈၸိၼ်ႈၼႆႉ လမ်းၸဵမ်မီးႁႅင်းဢႃႈ။ ႁဝ်းသႂ်ႇၶဝ်ႈၸီႈႁႆး ၶဝ်ႈႁၢင်ၸႂ်ဢႃႈ ၸိၼ်ႈဢဝ်ၸဵမ်ၸွႆႈဢႃႈ ၵူႈပွၵ်ႈ။ ယၢမ်းမီးၸိၼ်ႈၸၢင်ႈၵႅတ်ႇၵႅတ်ႇဢႃႈယၢမ်း။ ပေႃးမႃးတူၺ်းၼႂ်းတူင်ႈၼႃးမိူင်းတႆးၵူႈတီႈ ဢၼ်တိုၵ်ႉၽုၵ်ႇၸိူဝ်ႉၽၼ်းၶဝ်ႈတႆးၼႆႉ မီးမွၵ်ႈ 25%။ ယွၼ်ႉဝႃႈ ၵူၼ်းႁဵတ်းၼႃးႁဵတ်းသူၼ်ၶဝ်ယၢမ်းလဵဝ် ဝႆႉၸႂ်လေႃးၽလမ်ႇမၢၵ်ႈသေ ၽုၵ်ႇၶဝ်ႈတီႈဢၼ်ၸဵဝ်းလႆႈလႄႈ ဢၼ်ၶၢႆငၢႆႈ။ ၵူၺ်းၵႃႈ လွင်ႈဢၼ်တေတုမ်ႉတိူဝ်ႉမႃးတၢင်းလင်ၸိူဝ်းၼၼ်ႉ ဢမ်ႇတၼ်းဝူၼ်ႉထိုင်လႄႈ မိူဝ်းၼႃႈသင်ဢမ်ႇလဵပ်ႈႁဵၼ်းၶူၼ်ႉၶႂႃႉ လွင်ႈၽွၼ်းလီၽွၼ်းႁၢႆႉမၼ်းၼႆၸိုင် ၸိူဝ်ႉၽၼ်းၶဝ်ႈဝၢၼ်ႇတႆး ဢၼ်ယၢမ်ႈၸႂ်ႉတိုဝ်းမႃးမိူဝ်ႈပၢၼ်ၵူႈပွၵ်ႈၼၼ်ႉၵေႃႈ တေႁၢႆလၢႆၵႂႃႇၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵတ်းယဵၼ် လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။